သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၸိူဝ်းၶဝ်ႈမႃးထွမ်ႇငိၼ်း ပၼ်ဢဵတ်ႇပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈၼႆႉ တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ 18 မိၼိတ်ႉ တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းမႃးယူႇ လၢႆလၢႆႁူဝ် တေမႃးၽၢၵ်ႇတွၼ်ႈထိုင်ၵၼ် ႁပ်ႉငိၼ်းထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇတီႈၼႂ်းဝၼ်းထီႉ 5 လိူၼ်သႅပ်ႇထႅမ်ႇပႃႇ ပီ 2024 ၼႆၶႃႈ၊ လိူၼ်ထူၼ်ႈ 9 ၶႃႈဢေႃႈ။ ပီတႆးႁဝ်းၶႃႈ 2118 ၼီႈ လိူၼ် 10 မႂ်ႇ 3 ၶမ်ႈ တီႈၼႂ်းဝၼ်းၽတ်း ၼႆၼၼ်ႉၶႃႈဢေႃႈ။ မိူဝ်ႈၵၢင်ၼႂ်ၵေႃႈ မႃးႁူပ်ႉၵၼ်ၵႂႃႇယဝ်ႉၵမ်းၼိုင်ႈၼႆၶႃႈ။ ဢေႃႈၶႃႈ ယူႇတီႈလႂ်သေ ထွမ်ႇငိၼ်းပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈမိူၼ်ၵၼ်ၶႃႈဢေႃႈ။ ယဝ်ႉၵေႃႈ ၶဝ်ႈမႃးငိၼ်းထွမ်ႇယဝ်ႉၸိုင် ယႃႇပေလိုမ်းၸွႆႈသျႄးပၼ်ပႃးသေၵမ်းၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇ တီႈတၢင်းၵျွၵ်ႉမႄးဢွၼ်တၢင်းၼႆၶႃႈဢေႃႈ။ သိုၵ်းတဢၢင်း ၶိုၼ်ႈႁိူၼ်းလူင်းႁိူၼ်း ၵဵပ်းသဵၼ်ႈမၢႆႁူဝ်ႁိူၼ်းၵူၼ်း ၼႂ်းဝဵင်းၵျွၵ်ႉမႄး။ သိုၵ်းတဢၢင်း TNLA ၶိုၼ်ႈႁိူၼ်းလူင်းႁိူၼ်း ၵဵပ်းသဵၼ်ႈမၢႆႁူဝ်ႁိူၼ်းၵူၼ်းမိူင်း ၼႂ်းဝဵင်းၵျွၵ်ႉမႄး လိူၵ်ႈၽူႈၵွၼ်းပွၵ်ႉသေ ပၼ်ႇၵၢၼ်ၽွင်းငမ်းႁင်းၶဝ်ၵႂႃႇ။ ယၢမ်းလဵဝ် တီႈဝဵင်းၵျွၵ်ႉမႄး ပၢင်တိုၵ်းယဵၼ်ဝႆႉယူႇလႄႈ ၸိူဝ်းပၢႆႈၽေးသိုၵ်းဝႆႉၵမ်ႈၽွင်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး ဝႃႈၼႆသေတႃႉ ႁိူၼ်းယေးၸိူဝ်းလူႉၵွႆယွၼ်ႉပၢင်တိုၵ်းၼၼ်ႉ ပႆႇၸၢင်ႈပူၵ်းပွင်ၶိုၼ်း။ လိူဝ်ၼၼ်ႉ သိုၵ်းတဢၢင်း TNLA သမ်ႉ ၶိုၼ်ႈႁိူၼ်းလူင်းႁိူၼ်း ၵဵပ်းသဵၼ်ႈမၢႆႁူဝ်ၵူၼ်း ၵဵပ်းသဵၼ်ႈၸိုဝ်ႈ တႃႇပၼ်ႇၵၢၼ်သိုၵ်း ၵၢၼ်ၽွင်းငမ်း ဝႃႈၼႆၶႃႈဢေႃႈ။ သိုၵ်းလွႆၶဝ် ၶိုၼ်ႈႁိူၼ်းလူင်းႁိူၼ်း ၵဵပ်းသဵၼ်ႈမၢႆႁူဝ်ၵူၼ်းၼႆႉ ဢမ်ႇၵႃးတၢင်းဝၢၼ်ႈၵူၺ်း ၵဵပ်းပႃးၼႂ်းပွၵ်ႉၼႂ်းယွမ်ထႅင်ႈ ၼႄၶေႃႈဢၢင်ႈဝႃႈ တႃႇပူၵ်းပွင်မႄးၶိုၼ်းႁိူၼ်းယေး လႄႈ ၶူဝ်းၶွင်ဢၼ်လႆႈလူႉသုမ်းၵႂႃႇယွၼ်ႉပၢင်တိုၵ်း ဝႃႈၼႆသေတႃႉ ပႆႇမီးလွင်ႈမႃးတိတ်းတေႃႇ တႃႇတေပူၵ်းပွင်ၶိုၼ်းသင်ၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ ၶၢဝ်းတၢင်းပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းတဢၢင်းႁူမ်ႈ PDF တီႈဝဵင်းၵျွၵ်ႉမႄးၼႆႉ ႁိူၼ်းယေးဢၼ်ၺႃးၸၢၵ်ႇမၢၵ်ႇလူႉၵွႆမီး 60 ပၢႆ၊ ႁိူၼ်းယေးဢၼ်လႆႈလူႉၵွႆၼမ်ၼႆႉ ပဵၼ်တၢင်းပွၵ်ႉ 7 ပွၵ်ႉ 8 ပွၵ်ႉ 9 တိုဝ်ႉလႅင် လႄႈ တၢင်းပၢင်ပဝ်း။ ၶၢပ်ႈတူဝ်ၵူၼ်းမိူင်း ႁူမ်ႈပႃးၵူၼ်းသိုၵ်း ဢၼ်ၸုမ်းတူင်ႇဝူင်းၵူၼ်းၼႂ်းပိုၼ်ႉတီႈ လႆႈၵဵပ်းၸွႆႈၽဝ်ပၼ်မီး 150 ပၢႆ ၼႆၶႃႈဢေႃႈ။ ယၢမ်းလဵဝ် တီႈၵျွၵ်ႉမႄး သဵင်ၵွင်ႈဢမ်ႇတႅၵ်ႇယဝ်ႉသေတႃႉ ၵူၼ်းမိူင်းၸိူဝ်းပွၵ်ႈၶိုၼ်းႁိူၼ်းယေး မႆႈၸႂ်ၵူဝ်သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ ယၢမ်းၵၢင်ၶမ်ႈၵၢင်ၶိုၼ်း ဢမ်ႇႁတ်းယူႇသဝ်းၶွၼ်ႈတုမ်ၵၼ် ၵၢၼ်ၵပ်းသိုပ်ႇတိတ်းတေႃႇၵေႃႈ ယၢပ်ႇၽိုတ်ႇဝႆႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ SSFIM ပိုၼ်ၽၢဝ်ႇဝႃႈ UWSA သိူဝ်ႇတၢင်းပၼ်တႃႇမိူင်းၶႄႇ တေသၢင်ႈလႆႈၾၢႆၼိူဝ်မႄႈၼမ်ႉၶူင်း။ ၼႂ်းဝၼ်းထီႉ 5 လိူၼ်ထူၼ်ႈ 9 ဝၼ်းၽတ်းမိူဝ်ႈၼႆႉ ၸုမ်းပၵ်းတႃပႂ်ႉတူၺ်းၵၢၼ်လူင်းတိုၼ်းလၢင်းမိူင်းတႆး Shan State Fault Line Investment SSFIM ပိုၼ်ၽၢဝ်ႇဢွၵ်ႇမႃးဝႃႈ ၸုမ်းသိုၵ်းဝႃႉ UWSA သိူဝ်ႇတၢင်းပၼ်တႃႇၽႅၼ်ၵၢၼ်သၢင်ႈၾၢႆၼိူဝ်မႄႈၼမ်ႉၶူင်း ၶွင်ၶူင်းၵၢၼ်ၶႄႇ ဝႃႈၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ထူၼ်ႈ 7 ပူၼ်ႉမႃးၼႆႉ ၸုမ်းသိုၵ်းဝႃႉ UWSA ဢဵၼ်ႁႅင်းၼပ်ႉႁဵင် ၶဝ်ႈဝဵင်းတၢင်ႉယၢၼ်း ၽႅၼ်ၵၢၼ်ၾၢႆၼမ်ႉၼွင်ၽႃ ၼိူဝ်မႄႈၼမ်ႉၶူင်း ဢၼ်ပဵၼ်ၽႅၼ်ၵၢၼ်မိူင်းၶႄႇၶၢဝ်းယၢဝ်းၼၼ်ႉၵေႃႈ ၸၢင်ႈပဵၼ်မႃးၼႂ်းၶၢဝ်းတၢင်းဢမ်ႇႁိုင်။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်း တိူဝ်းလႆႈမႆႈၸႂ်မႃး။ ယွၼ်ႉၼၼ် ယူႇတီႈမိူင်းၶႄႇ ႁႂ်ႈၵိုတ်းၵၢၼ်သၢင်ႈၾၢႆၼိူဝ်မႄႈၼမ်ႉၶူင်းၼႆႉ ဝႆးဝႆးၼႆ ၸၢႆးၶမ်းလူႇ ၽူႈမီးပုၼ်ႈၽွၼ်း SSFIM တွပ်ႇဝႆႉတီႈသိုဝ်ႇမႄႈၶူင်းၼင်ႇၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ၼၼ်ႉ သိုၵ်းဝႃႉ UWSA ဢဵၼ်ႁႅင်း 2000 ပၢႆ လုၵ်ႉတၢင်းပွတ်းဢွၵ်ႇ ၶၢမ်ႈၶူင်း မႃးထိုင်ဝဵင်းတၢင်ႉယၢၼ်း။ ၸဵမ်မိူဝ်ႈပူၼ်ႉမႃးမွၵ်ႈ 5 လိူၼ် ၸုမ်းသိုၵ်းဝႃႉ ႁႂ်ႈၸုမ်းပျီႇတူႉၸိတ်ႉၼႂ်းပိုၼ်ႉတီႈ ၶၢႆႉဢွၵ်ႇသေ ၵုမ်းဝႆႉၼႃႈတီႈပွတ်းႁွင်ႇ ဝဵင်းတၢင်ႉယၢၼ်းယဝ်ႉ ၼႆၶႃႈဢေႃႈ။ ၽႅၼ်ၵၢၼ်ၾၢႆၼမ်ႉမၢၼ်ႈတူင်ႈၵေႃႈ ပဵၼ်ၽႅၼ်ၵၢၼ်ဢၼ်ပႃးၼႂ်းၶေႃႈတူၵ်းလူင်း လူၺ်ႈၽႅၼ်ၵၢၼ်ၾၢႆၼမ်ႉၼွင်ၽႃ ဢၼ်တေသၢင်ႈၼိူဝ်မႄႈၼမ်ႉၶူင်း ဢၼ်တေႁဵတ်း ဢွၵ်ႇၾႆးၾႃႉ 1200 မႅၵ်ႉၵႃႇဝတ်ႉ။ ၽႅၼ်ၵၢၼ်သၢင်ႈၾၢႆၸိူဝ်းၼႆႉ ၸုမ်းၶေႃႇပေႃႇရေးသျိၼ်း ႁၢႆႇတရူဝ်ႇၶျၢႆးၼႃး ၶွင်လူင်ပွင်ၸိုင်ႈမိူင်းၶႄႇ လႄႈ ၶွမ်ႇပၼီႇ IGE ၶွင်ၸုမ်းသိုၵ်းမၢၼ်ႈယိုတ်းမိူင်း ႁူမ်ႈႁွမ်းႁဵတ်းသၢင်ႈဝႆႉ ၼႆၶႃႈဢေႃႈ။ ၽႅၼ်ၵၢၼ်သၢင်ႈၾၢႆတင်းသွင်ဢၼ်ၼႆႉ ပဵၼ်ၽႅၼ်ၵၢၼ်ဢၼ်တေႁဵတ်းသၢင်ႈလူၺ်ႈပိူင် BOT သေ ၾႆးၾႃႉဢၼ်တေလႆႈမႃးၶိုင်ႈၼိုင်ႈၼၼ်ႉ တေသူင်ႇမိူင်းၶႄႇၼႆ SSFIM ပိုၼ်ၽၢဝ်ႇဝႆႉပႃးၼင်ႇၼႆၶႃႈ။ သိုပ်ႇသေ ႁဝ်းၶႃႈတေမႃးထွမ်ႇငိၼ်းထႅင်ႈ ၸိုင်ႈတႆးပွတ်းဢွၵ်ႇ ၾူၼ်ၸၢင်ႈတူၵ်းၼမ်ထႅင်ႈ ႁႂ်ႈၾၢင်ႉၽေးၼမ်ႉၼွင်းလုပ်ႇထူမ်ႈ။ လူမ်းလႅင်ႉႁႅင်းယႂ်ႇ ထၢႆႇၾူၼ်းယႃႇၵီႇ လတ်းၶၢမ်ႈပၢင်ႇလၢႆႇၶႄႇပွတ်းၸၢၼ်းသေ ထွင်ႈပဝ်ႇၵႂႃႇတၢင်းၵုၼ်ႁၢႆႇၼၢၼ်ႇလႄႈ ၼႂ်းပၢင်ႇလၢႆႇပင်းၵလႃး ႁဵတ်းႁႂ်ႈမီးလူမ်းလႅင်ႉဢၼ်ႁႅင်းဢေႇဝႆႉဢၼ်ၼိုင်ႈ ထွင်ႈပဝ်ႇဝႆႉ။ လူမ်းလႅင်ႉထၢႆႇၾူၼ်းယႃႇၵီႇ တႄႇပတ်ႉထွင်ႈမႃးၼႂ်းပၢင်ႇလၢႆႇၶႄႇပွတ်းၸၢၼ်းသေတႃႉ တေမီးၽွၼ်းတုမ်ႉယွၼ်ႈထိုင်ပႃးၼႂ်းမိူင်းမၢၼ်ႈ မိူၼ်ၼင်ႇ လွင်ႈသဵၼ်ႈတၢင်းပိၵ်ႉဢိုတ်း ၸဵမ်ၸိူဝ်းၼႆႉ ဝႃႈၼႆၶႃႈ။ တႄႇဢဝ်ၼႂ်းႁူဝ်လိူၼ်ထူၼ်ႈ 8 ပူၼ်ႉမႃးၼၼ်ႉ ၼမ်ႉၼွင်းလုပ်ႇထူမ်ႈၼႂ်းမိူင်းတႆးပွတ်း ၼႂ်းမိူင်းမၢၼ်ႈပွတ်းၼိူဝ်လၢႆလၢႆတီႈသေ ႁဵတ်းႁႂ်ႈတိုၵ်ႉႁႆႈလွၵ်းၼႃးၵူၼ်းမိူင်းလူႉသုမ်းၼမ်။ ၼႂ်းႁူဝ်လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ၼႆႉၵေႃႈ ၼမ်ႉၸၢင်ႈၼွင်းထူမ်ႈထႅင်ႈၵမ်းၼိုင်ႈၼႆ ၽူႈလူင်ႉလႅၼ်ႇၾၢႆႇၾိင်ႈၾႃႉ ပၼ်ၾၢင်ႉဝႆႉၼင်ႇၼႆၶႃႈဢေႃႈ။ သိုပ်ႇသေ ႁဝ်းၶႃႈတေမႃးထွမ်ႇငိၼ်းထႅင်ႈ KNDF ပိုၼ်ၽၢဝ်ႇဝႃႈ လႆႈဢဝ်ၶိူင်ႈၵွင်ႈယႂ်ႇယိုဝ်း ၽွင်းႁူဝ်ၼႃႈသိုၵ်းမၢၼ်ႈ မိၼ်းဢွင်ႇလၢႆႇ မႃးတီႈဝဵင်းလွႆၶေႃ။ ၼႂ်းဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ၼႆႉ ၽွင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁွတ်ႈထိုင်တီႈ ငဝ်ႈငုၼ်းၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်းပိုၼ်ႉတီႈ ဝဵင်းလွႆၶေႃ မိူင်းယၢင်းလႅင်ၼၼ်ႉ လႆႈဢဝ်ၶိူင်ႈၵွင်ႈလူင် 120 မႃးမႃး ပိုတ်းယိုဝ်းၼႆ ၽူႈၶၢၼ်ပၢၵ်ႇ ၾၢႆႇၵပ်းသိုပ်ႇပွင်ၶၢဝ်ႇ တပ်ႉသိုၵ်းယၢင်းလႅင် KNDF လၢတ်ႈဝႆႉၼင်ႇၼႆၶႃႈဢေႃႈ။ ၾၢႆႇတပ်ႉသိုၵ်းယၢင်းလႅင် KNDF လၢတ်ႈဝႃႈ ၶိူင်ႈၵွင်ႈလူင်တူၵ်းတႅၵ်ႇသႂ်ႇ ၼႂ်းငဝ်ႈငုၼ်းၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်းပိုၼ်ႉတီႈ ဝဵင်းလွႆၶေႃလႄႈ မီးၵူၼ်းမၢတ်ႇၸဵပ်းၼႆသေတႃႉ ယူႇတီႈႁဝ်းၶႃႈတႄႉ ပႆႇယိုၼ်ယၼ်လႆႈ။ ဝၢႆးၼၼ်ႉ ၾၢႆႇသိုၵ်းမၢၼ်ႈ ၶိုၼ်းဢဝ်ၶိူင်ႈမိၼ်သိုၵ်း မႃးပိုတ်းယိုဝ်း ႁိမ်းႁွမ်းဝဵင်းလွႆၶေႃ တေႃႇထိုင်ဝၼ်းထီႉ 5 မိူဝ်ႈၼႆႉ ယၢမ်းၵၢင်ၼႂ် KNDF လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၾၢႆႇသိုၵ်းမၢၼ်ႈၵေႃႈ ပႆႇပိုၼ်ၽၢဝ်ႇဝႆႉသင်။ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇသိုၵ်းမၢၼ်ႈတႄႉ ပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉဝႃႈ ဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵႂႃႇတီႈ ငဝ်ႈငုၼ်းၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်းပိုၼ်ႉတီႈ ဝဵင်းလွႆၶေႃသေ ဢုပ်ႇၵုမ်ၵၼ် လွင်ႈၾၢႆႇႁူမ်ႇလူမ်ႈၵၢၼ်သိုၵ်း ၼႂ်းပိုၼ်ႉတီႈ ဝဵင်းလွႆၶေႃလႄႈ ၵၢၼ်ၵဵပ်းသဵၼ်ႈမၢႆမုင်ႉႁေႃႁိူၼ်း ၸိူဝ်းၼႆႉ ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵႂႃႇထိုင်တီႈဝဵင်းသီႇသႅင်ႇ ႁူဝ်ပူင်း မိူင်းတႆးပွတ်းၸၢၼ်းသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸုမ်းပျီႇတူႉၸိတ်ႉပဢူဝ်း ဝႃႈၼႆၶႃႈ။ ဢေႃႈၶႃႈ သိုပ်ႇထႅင်ႈသေ ႁဝ်းၶႃႈတေမႃးထွမ်ႇငိၼ်း ၶၢဝ်ႇငၢဝ်းၵမ်းလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ဝႃႈပႆႇလႆႈသျႄးၵေႃႈ ၸွႆႈသျႄးပၼ်ပႃးသေၵမ်းၼႆၶႃႈ။ ၶၢဝ်ႇငၢဝ်းၵမ်းလိုၼ်းသုတ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈ ၸဝ်ႈၼႃႈတီႈထႆး သင်ႇဢိုတ်းႁူင်းႁဵၼ်း တီႈလုၵ်ႈဢွၼ်ႇႁႅင်းၵၢၼ် 1000 ပၢႆ သွၼ်ႁဵၼ်းဝႆႉ။ လူင်ပွင်ၸိုင်ႈထႆး ပိၵ်ႉဢိုတ်းႁူင်းႁဵၼ်းသွၼ်လိၵ်ႈ ငဝ်းမဵတ်ႉတႃႇ မဵတ်ႉတႃႇယဵၵ်ႉ ဢၼ်လုၵ်ႈဢွၼ်ႇႁႅင်းၵၢၼ်မိူင်းမၢၼ်ႈ 1000 ပၢႆ ၶိုၼ်ႈႁဵၼ်းလိၵ်ႈဝႆႉ ၼႂ်းဝဵင်းသုရၢတ်ႉထႃႇၼီႇ ၸႄႈတွၼ်ႈသုရၢတ်ႉထႃႇၼီႇ မိူင်းထႆးတွၼ်ႈၸၢၼ်း။ ႁူင်းႁဵၼ်းလင်ၼႆႉ ယွၼ်ႉဢမ်ႇမႅၼ်ႈၸွမ်းၼင်ႇ မၢႆမီႈပၵ်းပိူင် ႁူင်းႁဵၼ်းသုၼ်လဵဝ် ပီ 2007 ဢမ်ႇမီးၶႂၢင်ႉသေ ၵေႃႇသၢင်ႈဝႆႉလႄႈ ၸင်ႇလႆႈသင်ႇႁႂ်ႈၵိုတ်းလိုဝ်ႈၵၢၼ်ငၢၼ်းဝႆႉတင်းမူတ်းသေ တေဢဝ်လိူင်ႈၵႂႃႇၸွမ်းၼင်ႇပၵ်းပိူင်မၢႆမီႈမီးဝႆႉ။ ယူႇတီႈလုမ်းၸႄႈတွၼ်ႈပၢႆးပိင်ႇၺႃႇ သုရၢတ်ႉထႃႇၼီႇ ဢွၵ်ႇလိၵ်ႈပၼ်ၾၢင်ႉဝႆႉ ၼႂ်းဝၼ်းထီႉ 4 လိူၼ်ထူၼ်ႈ 9 ပူၼ်ႉမႃးၼႆႉ ၼင်ႇၼႆၶႃႈ။ ယွၼ်ႉႁူင်းႁဵၼ်းၺႃးပိၵ်ႉဢိုတ်းလႄႈ ပေႃႈမႄႈလုၵ်ႈႁဵၼ်း ၼပ်ႉႁူဝ်ႁဵင် ဢွၼ်ၵၼ်ႁူပ်ႉတၢင်းယၢပ်ႇၽိုတ်ႇ။ ယူႇတီႈၸုမ်းၾၢႆႇတူင်ႉၼိုင်တႃႇႁႅင်းၵၢၼ်ၶဝ်တႄႉ တိုၵ်ႉဢုပ်ႇၵုမ်ၵၼ်တင်းၸဝ်ႈၼႃႈတီႈထႆး ႁႂ်ႈလူတ်းယွၼ်ႇပၼ်ႁူင်းႁဵၼ်းႁႅင်းၵၢၼ်မိူင်းမၢၼ်ႈ ဢၼ်ၵိုတ်းလိူဝ်ထႅင်ႈၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ႁူင်းႁဵၼ်းငဝ်းမဵတ်ႉတႃႇ မဵတ်ႉတႃႇယဵၵ်ႉၼႆႉ ပိုတ်ႇမႃးလႆႈၶၢဝ်းတၢင်း 2 ပီယဝ်ႉ။ တႄႇႁဵၼ်းဢဝ်လႆႈၸၼ်ႉငဝ်ႈတေႃႇထိုင်ၸၼ်ႉသုင် ပဵၼ်ႁူင်းႁဵၼ်းဢၼ်မီးလုၵ်ႈႁဵၼ်းၼမ်သုတ်း ၼႂ်းၸႄႈတွၼ်ႈသုရၢတ်ႉထႃႇၼီႇ မိူင်းထႆး ဝႃႈၼႆၶႃႈ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ သင်ဝႃႈဢမ်ႇတၼ်းလႆႈငိၼ်းၼႆၵေႃႈ မႄးထွမ်ႇၶိုၼ်းလႆႈ မိူၼ်ၼင်ႇဝႃႈၼႆၶႃႈ ၼႂ်းလၢႆႉၽႃႉၶႃႈ တေတိုၵ်ႉမီးဝႆႉပၼ်ယူႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၸိူင်ႉၼၼ် ႁဝ်းၶႃႈမႃးတုင်းတၵ်ႉၵၼ်ဢိတ်းဢွတ်း ၵွၼ်ႇတီႈတေၵိုတ်းလိုဝ်ႈလၢႆးၵၢၼ်ၼႆႉ ဝႃႈမီးပီႈၼွင်ႉႁဝ်းၶဝ်ၶႃႈ ပွတ်းတွၼ်ႈလႂ်ထုင်ႉလႂ် ႁပ်ႉငိၼ်းထွမ်ႇပၼ်ႁႅင်းဝႆႉယူႇၼႆၶႃႈဢေႃႈ။ ၵမ်ႈၽွင်ႈၵေႃႈ ယူႇတီႈမိူင်းၵွၵ်ႇသေ ထွမ်ႇငိၼ်းပၼ်ႁႅင်းယူႇၼႆၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈၼႆၶႃႈၼေႃႈ ယူႇပၢင်မႂ်ႇသုင်သေ ထွမ်ႇယူႇၼႆၶႃႈဢေႃႈ။ ယဝ်ႉၵေႃႈ တေမီးထႅင်ႈ လၢႆလၢႆၵေႃႉၵေႃႈ တၵ်ႉမႃး တုင်းတၵ်ႉမႂ်ႇသုင်ၼႆၶႃႈၼေႃႈ ၵုင်းထဵပ်ႈ ၵဵင်းမႂ်ႇ ၸိူဝ်းၼႆႉသေ ထွမ်ႇငိၼ်းပၼ်ႁႅင်းဝႆႉယူႇ ယူႇမိူင်းထႆးၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းတၵ်ႉမႃးလႄႈသင် ဢမ်ႇတၵ်ႉမႃးလႄႈသင် ၼႆၼၼ်ႉၶႃႈၼေႃႈ။ ယူႇၵဵင်းမႂ်ႇသေ ထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ပေႃးၼၼ် တွၼ်ႈလၢႆးၵၢၼ်ႁဝ်းၶႃႈ မိူဝ်ႈၼႆႉ တေၵိုတ်းယင်ႉဝႆႉတီႈၼႆႈသေ ပီႈၼွင်ႉႁဝ်းၶဝ်ၶႃႈ သိုပ်ႇပႂ်ႉပၼ်ႁႅင်းလႆႈထႅင်ႈ ၶၢဝ်ႇဝီႇတီႇဢူဝ်ႇ လႄႈတင်း ၶၢဝ်ႇ FM ရေႇတီႇဢူဝ်ႇ ၸဵမ်ၸိူဝ်းၼႆႉ ယဝ်ႉၵေႃႈ ၶၢဝ်ႇတီႈၼႂ်းဝႅပ်ႉသၢႆႉႁဝ်းၶႃႈ ဢမ်ႇဝႃႈတီႈတၢင်း ထႄႇလီႇၵရႅမ်ႇ တိၵ်ႉတွၵ်ႉ ၾဵတ်ႉသ်ပုၵ်ႉလၢႆႉ ၾဵတ်ႉသ်ပုၵ်ႉၽဵတ်ႉၶျ်ႁဝ်းၶႃႈ ၸိူဝ်းၼႆႉ ထွမ်ႇလႆႈယူႇ လၢႆတီႈလၢႆတၢင်း ၼႆၼၼ်ႉၶႃႈဢေႃႈ။ တၼ်းမိူဝ်ႈလႂ်ၵေႃႈ ၶဝ်ႈမႃးပၼ်ဢဵၼ်ပၼ်ႁႅင်းလႆႈၼႆၶႃႈ။ ပေႃးၸိူင်ႉၼၼ် မိူဝ်ႈၽုၵ်ႈ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ တီႈၼႂ်းၶၢဝ်းယၢမ်း 10 မူင်းတဵမ် ၵၢင်ၼႂ် တၢင်းမိူင်းၸိုင်ႈထႆး လႄႈ တၢင်းမိူင်းတႆးႁဝ်းၶႃႈၵေႃႈ တေပဵၼ် 9 မူင်းၶိုင်ႈ ၸင်ႇၵွႆႈမႃးထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။